ၺၢပ်ႈၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်။ ပိၺ်ႇၺၢပ်ႈၽြႃးပဵၼ်ၸဝ်ႈၼႆႉ ပဵၼ်တြႃးၽြႃးပဵၼ်ၸဝ်ႈ ဢၼ်ပၼ်မႃးတီႈၵူၼ်း ႁႂ်ႈၵူၼ်းႁဝ်းၶႃႈ ၵမ်ၵျၢင်ႉႁဵတ်းၸွမ်းၼၼ်ႉၶႃႈဢေႃႈ။ ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈ ဢၼ်ပၼ်မႃးၵႃႈတီႈၵူၼ်းၼၼ်ႉ ပဵၼ်ၸိူင်ႉႁိုဝ် မီးဝႆႉၸိူင်ႉႁိုဝ်၊ ၵူၼ်းႁဝ်းၶႃႈ ထုၵ်ႇလီၵမ်ၵျၢင်ႉႁဵတ်းၸွမ်းၸိူင်ႉၼင်ႇႁိုဝ် မီးဝႆႉၵႃႈၼႂ်းၵျၢမ်းမၼ်း ဢွၵ်ႇၵႂႃႇ မၢႆ 21 ၶေႃႈ 2 တေႃႇ 17 ၼၼ်ႉၶႃႈဢေႃႈ။ ႁဵတ်းသင်လႄႈ ၽြႃးပဵၼ်ၸဝ်ႈ သမ်ႉပၼ်မႃး ပိၺ်ႇၺၢပ်ႈတြႃး ၸိူင်ႉၼႆၶႃႈလႃႇ။ ပေႃးၽတ်းတူၺ်းၵႃႈၼႂ်းၵျၢမ်းမၼ်း ႁေႃးတြႃး မၢႆ 5 ၶေႃႈ 31 တေႃႇ 33 ၼၼ်ႉၸိုင် လႆႈႁၼ်မီးဝႆႉဝႃႈ ၵဝ်ပၼ်ပိၺ်ႇၺၢပ်ႈ ထုင်းၽိင်ႈတြႃး ဢၼ်ၸီႇယၢင်ႇၼၼ်ႉ တီႈမႂ်း ပုၼ်ႈဢၼ်မႂ်းတၵ်းလႆႈသင်ႇသွၼ်ပၼ် ႁႂ်ႈၶဝ်လႆႈၵမ်ၵျၢင်ႉ ၵႃႈတီႈမိူင်းဢၼ်ၵဝ်ပၼ်တီႈၶဝ်ပုၼ်ႉ ဢၼ်တၵ်းလႆႈပိူင်ႇၼၼ်ႉဢေႃႈ။ ပိူဝ်ႈၼႆလႄႈ သူတၵ်းလႆႈၵမ်ၵျၢင်ႉၸွမ်း ၵႃႈၼင်ႇဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ သင်ႇလၢတ်ႈဝႆႉတီႈသူၼၼ်ႉဢေႃႈ။ တေဢမ်ႇလႆႈပိူင်ႈၵႂႃႇ ၽၢႆႇသၢႆႉၽၢႆႇၶႂႃ။ သူတၵ်းလႆႈၸွမ်းၵႂႃႇၸွမ်းပႆ ၵႃႈၼႂ်းသဵၼ်ႈတၢင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ သင်ႇလၢတ်ႈဝႆႉ တင်းသဵင်ႈတင်းမူတ်းၼၼ်ႉဢေႃႈ။ ၼင်ႇႁိုဝ်သူတၵ်းလႆႈဢသၢၵ်ႈလိပ်း လႆႈလီလႆႈပဵၼ်လႄႈ ဢသၢၵ်ႈယိုၼ်းယၢဝ်း ၵႃႈၼႂ်းမိူင်းဢၼ်သူတၵ်းလႆႈယူႇၼၼ်ႉ။ ၽြႃးပဵၼ်ၸဝ်ႈ တၵ်းၼႄပျႃးၵရုၼႃႇ ၵႃႈတီႈၶဝ်ၸိူဝ်းဢၼ်ၵမ်ၵျၢင်ႉ ပိၺ်ႇၺၢပ်ႈတြႃးတင်းလၢႆၼၼ်ႉ သိုပ်ႇသိုပ်ႇတၢမ်းတၢမ်း တေႃႇထိုင်ႁွတ်ႈ ႁဵင်သိုပ်ႇမိုၼ်ႇသိုပ်ႇဢေႃႈ။ ၵွပ်ႈၼႆ ႁဝ်းၶႃႈလႆႈႁူႉ ၽြႃးပဵၼ်ၸဝ်ႈ ပၼ်ပိၺ်ႇၺၢပ်ႈတြႃးမၼ်းၸဝ်ႈ ႁႂ်ႈႁဝ်းၶႃႈလႆႈၵမ်လႆႈၵျၢင်ႉ လႆႈႁဵတ်းလႆႈၸွမ်း ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇၽိတ်းဢမ်ႇပိူင်ႈ ဝူတ်ႈဢပျတ်ႈ ၼင်ႇႁိုဝ်တေလႆႈပဵၼ်ၵူၼ်းၵေႃႉဢၼ်ၸပ်းၸွမ်းတြႃးၽြႃးပဵၼ်ၸဝ်ႈၸိူဝ်းၼၼ်ႉဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈယင်းတေလႆႈလၢတ်ႈၼႄပၼ်လုၵ်ႈလၢၼ်ႁဝ်းၶဝ် တင်းသဵင်ႈတင်းမူတ်း ႁႂ်ႈၶဝ်ပေႃးလႆႈႁူႉ ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈလႄႈ ၵမ်ၵျၢင်ႉႁဵတ်းၸွမ်းၼၼ်ႉယူႇဢေႃႈ။ ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈ ပၼ်မႃးၵႃႈတီႈၵူၼ်း ႁႂ်ႈၵူၼ်းႁဝ်းၶႃႈလႆႈႁူႉ ဢၼ်လီဢၼ်ဢမ်ႇလီ မၢင်ႇၵလႃႇတင်းဢမၢင်ႇၵလႃႇ ၸိူဝ်းၼၼ်ႉသေလႄႈ ၼင်ႇႁိုဝ်တေလႆႈၸပ်းၸွမ်းႁွမ်းပႆၵၼ်တင်း ဢလူဝ်ႇၽြႃးပဵၼ်ၸဝ်ႈၼၼ်ႉၵူၺ်းၶႃႈယဝ်ႉ။ ပိၺ်ႇၺၢပ်ႈဢၼ်ၽြႃးပဵၼ်ၸဝ်ႈ ပၼ်မႃးၵႃႈတီႈၵူၼ်း ဢၼ်ၵူၼ်းႁဝ်းၶႃႈတေလႆႈၵမ်ၵျၢင်ႉႁဵတ်းၸွမ်း မိူဝ်ႈၸူဝ်ႈဢၼ်ၸဝ်ႈယေႇသု ပႆႇၸႂႃးမႃးမိူင်းၵူၼ်းၼၼ်ႉ မီးဝႆႉ ပိၺ်ႇၺၢပ်ႈၸဝ်ႈ 10 ပႃး ဝႃႈၼႆၶႃႈဢေႃႈ။ ပိၺ်ႇၺၢပ်ႈၸဝ်ႈ 10 ပႃး ဢၼ်ၽြႃးပဵၼ်ၸဝ်ႈပၼ်မႃး ၵႃႈၼႂ်းမိုဝ်းမူဝ်းသေႇ ႁႂ်ႈၵူၼ်းၽြႃးပဵၼ်ၸဝ်ႈတင်းလၢႆ ၵမ်ၵျၢင်ႉႁဵတ်းၸွမ်းၼၼ်ႉ မီးဝႆႉၵႃႈၼႂ်းၵျၢမ်းဢၼ်ဢွၵ်ႇၵႂႃႇ မၢႆ 21 ၶေႃႈ 2 တေႃႇ 17 ၶႃႈ။ ႁဝ်းၶႃႈဢွၼ်ၵၼ်ထွမ်ႇဢဝ်ၵမ်းၼိုင်ႈၶႃႈ။ ပိၺ်ႇၺၢပ်ႈ 10 ပႃး ဢၼ်ၽြႃးပဵၼ်ၸဝ်ႈပၼ်မႃးၸမ်ႉ။ ၼိုင်ႈ၊ ၵဝ်ပဵၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်း ဢၼ်ၼုၵ်ႉဢဝ်မႂ်းဢွၵ်ႇသေ ၵႃႈၼႂ်းမိူင်းဢေႇၵျၢပ်ႉတု တီႈဢၼ်မႂ်းလႆႈၶၢမ်ႇႁဵတ်းၶႃႈၼၼ်ႉဢေႃႈ။ လိူဝ်သေၵဝ်ၼႆႉ ယႃႇပေၵူဝ်းၵွႆႇၽြႃးတၢင်ႇသူတၢင်ႇပႃး။ သွင်၊ ယႃႇပေႁဵတ်းယုၵ်ႉထုသၢင်ႇထု ပုင်ႇႁၢင်ႈၶိူင်ႈပိူင် ဢၼ်မီးၵႃႈၼိူဝ်ၽႃႉၵၢင်ႁၢဝ် ဢၼ်မီးၵႃႈၼႂ်းတီႈလိၼ်မိူင်း ဢၼ်မီးၵႃႈၼႂ်းၼမ်ႉၸိူဝ်းၼၼ်ႉ ပုၼ်ႈတူဝ်ၸဝ်ႈၵဝ်ႇ။ ယႃႇပေၵူမ်ႈႁူဝ်ၵႂၢမ်းႁူဝ်တီႈၶဝ်။ ယႃႇပေႁဵတ်းဝၢတ်ႇၵူဝ်းၵွႆႇၶဝ်။ သၢမ်၊ ယႃႇပေၼပ်ႉတေႃႇဢဝ်ၼႃႇမၸိုဝ်ႈသဵင် ထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်းၼၼ်ႉ လၢတ်ႈဝႃႈလၢႆလၢႆလွၵ်ႇလွၵ်ႇ။ လွင်ႈမၼ်းၸမ်ႉ ထႃႇဝရႃႉၽြႃး မၢတ်ႈၵေႃႉဢၼ်ဢဝ်ၼႃႇမၸိုဝ်ႈသဵင်မၼ်းၸဝ်ႈ လၢတ်ႈဝႃႈလၢႆလၢႆလွၵ်ႇလွၵ်ႇၼၼ်ႉ ဢမ်ႇၸႂ်ႈဝႃႈဢမ်ႇမီးဢပျတ်ႈ။ သီႇ၊ ၶုၵ်းၸႂ်လႆႈၶႂ်ႈၸႂ်ထူပ်းဝၼ်းၵမ်သိၼ်လႄႈ ႁႂ်ႈဝၼ်းၵမ်သိၼ်ၼၼ်ႉ မူတ်းၸၢင်ႇတႃႉ။ ၼႂ်း 6 ဝၼ်း ၵႆႉၵျူဝ်းၸႃးလႄႈ ႁဵတ်းတၢင်းႁဵတ်း ၵူႈၸိူဝ်ႉၵူႈပိူင်တႃႉ။ ဝၼ်းသတ်ႉထမ ပဵၼ်ဝၼ်းၵမ်သိၼ် ထႃႇဝရႃႉၽြႃး ၽြႃးပဵၼ်ၸဝ်ႈမႂ်းဢေႃႈ။ ၼႂ်းဝၼ်းၼၼ်ႉ ၸႃႉၸဵမ်မႂ်းလႄႈ လုၵ်ႈၸၢႆးမႂ်း လုၵ်ႈယိင်းမႂ်း ၶႃႈၵူၼ်းၸၢႆး ၶႃႈၵူၼ်းယိင်းမႂ်း တိရိတ်ႉသၢၼ်ႇမႂ်း ဢိၵ်ႇတင်းၶႅၵ်ႇဢၼ်မီးၵႃႈၼႂ်းႁိူၼ်းမႂ်း တၵ်းဢမ်ႇလႆႈႁဵတ်းၵၢၼ်တၢင်းႁဵတ်း။ ႁႃႈ၊ လွင်ႈၼင်ႇႁိုဝ် ဢသၢၵ်ႈမႂ်းတၵ်းယိုၼ်းယၢဝ်းၸိုင် ႁဵတ်းလူႇသေၵူႈယမ် ပေႃႈမႄႈမႂ်းတႃႉ။ ႁူၵ်း၊ ယႃႇပေဢဝ်ဢသၢၵ်ႈၵူၼ်းတၢႆ။ ၸဵတ်း၊ ယႃႇပေၽိတ်းပိူင်မေးပိူၼ်ႈ။ ပႅတ်ႇ၊ ယႃႇပေလၵ်ႉဢုၵ်ႉၸႃႇၶူဝ်းလဵင်းပိူၼ်ႈ။ ၵဝ်ႈ၊ ယႃႇပေယူႇၽၢႆႇၼိုင်ႈသေလႄႈ ၶၢမ်ႇသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ပုၼ်ႈၵေႃႉဢၼ်ၸၢပ်ႈသႅင်ႇၵၼ်တင်းမႂ်းၼၼ်ႉ။ 10၊ ယႃႇပေမီးၸႂ်ဢၼ်ၸပ်းၸွႆး ၶႃႈလႆႈႁိူၼ်းယေး မေးပိူၼ်ႈ ၶႃႈၵူၼ်းၸၢႆး ၶႃႈၵူၼ်းယိင်းပိူၼ်ႈ ဝူဝ်းပိူၼ်ႈ လီႇပိူၼ်ႈ ဢုၵ်ႉၸႃႇၶူဝ်းလဵင်း ၵေႃႉဢၼ်ၸၢပ်ႈသႅင်ႇၵၼ်တင်းမႂ်းၼၼ်ႉ ဝႃႈၼႆဢေႃႈ။ ၼႆႉပဵၼ်ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈ 10 ပႃး ဢၼ်ပၼ်မႃး ႁႂ်ႈၵူၼ်းႁဝ်းၶႃႈလႆႈၵမ်ၵျၢင်ႉႁဵတ်းၸွမ်းၼၼ်ႉယူႇယဝ်ႉ။ ၸဝ်ႈယေႇသုၶရိၸ်ႈ မၼ်းၸဝ်ႈသမ်ႉၶိုၼ်းၸႂႃးမႃးမိူင်းၵူၼ်းလႄႈ သမ်ႉမႃးပၼ်ပိၺ်ႇၺၢပ်ႈတြႃး ဢၼ်မႂ်ႇၵႃႈတီႈႁဝ်းၶႃႈယူႇဢေႃႈ။ ပိင်းၺၢပ်ႈတြႃးဢၼ်မႂ်ႇၼၼ်ႉ ပဵၼ်ၸိူင်ႉႁိုဝ်။ ပိင်းၺၢပ်ႈတြႃးဢၼ်မႂ်ႇ ၸဝ်ႈယေႇသု ပၼ်ၵႃႈတီႈႁဝ်းၶႃႈၼၼ်ႉ ပဵၼ်ပိင်းၺၢပ်ႈတြႃး တၢင်းႁၵ်ႉမႅတ်ႉတႃႇၵူၺ်းၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈ ႁႂ်ႈႁဝ်းၶႃႈႁၵ်ႉၵၼ်၊ ႁႂ်ႈႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈ။ ပေႃးႁဝ်းၶႃႈမီးၸႂ်ဢၼ်ႁၵ်ႉၽြႃးပဵၼ်ၸဝ်ႈ၊ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ် ဝႃႈၼႆၸိုင် ပဵၼ်တၢင်းဢၼ်ႁဵတ်းႁႂ်ႈပိင်းၺၢပ်ႈတြႃးဢၼ်ၵဝ်ႇၸိူဝ်းၼၼ်ႉ တဵမ်ထူၼ်ႈ ပျေႉၸုမ်ႇၵႂႃႇ တင်းသဵင်ႈတင်းမူတ်းၶႃႈဢေႃႈ။ ႁဝ်းၶႃႈတေလႆႈႁၵ်ႉၽႂ်၊ ႁၵ်ႉပေႃႈ ႁၵ်ႉမႄႈ ႁၵ်ႉလုၵ်ႈ ႁၵ်ႉလၢင်း ႁၵ်ႉပီႈ ႁၵ်ႉၼွင်ႉႁဝ်းၶႃႈၵူၺ်းၶႃႈႁိုဝ်။ တၢင်းႁၵ်ႉမႅတ်ႉတႃႇၼႆႉ မီးဝႆႉသၢမ်မဵဝ်းၶႃႈ။ မဵဝ်းၼိုင်ႈ တၢင်းဢၼ်ႁဝ်းၶႃႈ ၵူၼ်းၼင်ႇၵၼ်ၵၼ် ႁၵ်ႉၵၼ်။ သွင် တၢင်းဢၼ်ႁဝ်းၶႃႈ ႁၵ်ႉၽြႃးပဵၼ်ၸဝ်ႈ။ သၢမ် တၢင်းဢၼ်ၽြႃးပဵၼ်ၸဝ်ႈ ႁၵ်ႉႁဝ်း ဝႃႈၼႆယူႇယဝ်ႉ။ ၼႂ်းတၢင်းႁၵ်ႉမႅတ်ႉတႃႇသၢမ်မဵဝ်းၼႆႉ တၢင်းႁၵ်ႉမႅတ်ႉတႃႇ ဢၼ်ၽြႃးပဵၼ်ၸဝ်ႈ ႁၵ်ႉၵူၼ်းႁဝ်းၶႃႈၼၼ်ႉ ပဵၼ်ဢၼ်လီဢၢမ်းၼႃႇသေပိူၼ်ႈၶႃႈဢေႃႈ။ ၼႂ်းလွင်ႈတၢင်းဢၼ်ဝႃႈ ႁဝ်းၶႃႈၵူၼ်းၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ် ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တေလႆႈႁၵ်ႉပီႈ ႁၵ်ႉၼွင်ႉ ႁၵ်ႉပေႃႈ ႁၵ်ႉမႄႈ ႁၵ်ႉလုၵ်ႈ ႁၵ်ႉလၢင်းႁဝ်းၶႃႈၵူၺ်း။ ႁဝ်းၶႃႈလူဝ်ႇႁၵ်ႉပိူၼ်ႈတၢင်ႇၵေႃႉ၊ လူဝ်ႇႁၵ်ႉၽဵင်ႇၽဵင်ႇၵၼ် မိူၼ်မိူၼ်ၵၼ်၊ ႁၵ်ႉၵူၼ်းၵူႈၵေႃႉ။ ၸဝ်ႈယေႇသုၶရိၸ်ႈယင်းဝႃႈ ရၢၼ်ႇသူႇႁဝ်းၶႃႈၼႆၵေႃႈ ႁဝ်းၶႃႈတေလႆႈႁၵ်ႉ ဝႃႈၼႆၶႃႈဢေႃႈ။ ပေႃးႁဝ်းၶႃႈႁၵ်ႉပိူၼ်ႈ ဝႃႈၼႆၸိုင် ႁဝ်းၶႃႈတေဢမ်ႇၽႅတ်ႈဢမ်ႇလႅၼ်ပိူၼ်ႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ပေႃးႁဝ်းၶႃႈႁၵ်ႉပိူၼ်ႈ ဝႃႈၼႆၸိုင် ႁဝ်းၶႃႈတေဢမ်ႇလၵ်ႉဢမ်ႇလွမ်ပိူၼ်ႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ပေႃးႁဝ်းၶႃႈႁၵ်ႉပိူၼ်ႈ ဝႃႈၼႆၸိုင် ႁဝ်းၶႃႈတေဢမ်ႇႁဵတ်း ဢၼ်ဢမ်ႇလီဢမ်ႇငၢမ်းတေႃႇပိူၼ်ႈယဝ်ႉ ဢမ်ႇၸႂ်ႈၶႃႈႁိုဝ်။ ပေႃးႁဝ်းၶႃႈမီးတၢင်းႁၵ်ႉမႅတ်ႉတႃႇ ၵႃႈၼိူဝ်ပိူၼ်ႈတႄႉတႄႉ ဝႃႈၼႆၸိုင် မိူၼ်ၵၼ်တင်းႁဝ်းၶႃႈ ၵမ်ၵျၢင်ႉပိင်းၺၢပ်ႈတြႃးၽြႃးပဵၼ်ၸဝ်ႈ တင်းသဵင်ႈတင်းမူတ်းၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼႆ ၸင်ႇဝႃႈ ပိင်းၺၢပ်ႈတြႃး တၢင်းႁၵ်ႉမႅတ်ႉတႃႇ ၸဝ်ႈယေႇသုၶရိၸ်ႈၼႆႉ ႁဝ်းၶႃႈ ၵမ်ၵျၢင်ႉႁဵတ်းၸွမ်းလႄႈ ႁႂ်ႈပိင်းၺၢပ်ႈတြႃးဢၼ်ၵဝ်ႇ 10 ပႃးၼၼ်ႉ တဵမ်ထူၼ်ႈၵႂႃႇ တင်းသဵင်ႈတင်းမူတ်းၶႃႈယဝ်ႉဢေႃႈ။ ႁဝ်းၶႃႈလူဝ်ႇႁၵ်ႉၽြႃးပဵၼ်ၸဝ်ႈ ၸိူင်ႉၼင်ႇႁိုဝ်။ ႁဝ်းၶႃႈတေလႆႈပႃး ႁူဝ်ၸႂ်သဵင်ႈသဵင်ႈ၊ ပႃးတင်းၺၢၼ်ႇပိင်ႇၺႃႇ တၢင်းႁူႉတၢင်းႁၼ် တၢင်းၵတ်ႉတၢင်းၶႅၼ်ႇ သဵင်ႈသဵင်ႈသေလႄႈ ႁၵ်ႉၽြႃးပဵၼ်ၸဝ်ႈဢေႃႈ။ ပေႃးႁဝ်းၶႃႈ ယင်းမီးၸႂ်ၸင်းပိူၼ်ႈ ဝႃႈၼႆၸိုင် ဢၼ်ႁဝ်းၶႃႈႁၵ်ႉၽြႃးပဵၼ်ၸဝ်ႈၼၼ်ႉ ဢမ်ႇၸႅတ်ႈဢမ်ႇမၢၼ်ႇၶႃႈယဝ်ႉ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ယူဝ်းႁၢၼ်ႇ ၽိုၼ်ပထမ မၢႆ 4 ၶေႃႈ 20 ၼၼ်ႉ ႁဝ်းၶႃႈတေလႆႈႁၼ် မီးဝႆႉဝႃႈ ပဵၵ်ႉသမ်ႉ သေၵေႃႉသေၵူၼ်းလၢတ်ႈဝႃႈ ၵဝ်ႁၵ်ႉၽြႃးပဵၼ်ၸဝ်ႈဢေႃႈ ဝႃႈၼႆသေတႃႉၵေႃႈ ပေႃးမၼ်းယင်းၸင်းပီႈၼွင်ႉမၼ်းယူႇ ဝႃႈၼႆၸိုင် ၵူၼ်းၵေႃႉၼၼ်ႉ ပဵၼ်ၵူၼ်းဢၼ်လၢတ်ႈၵႂၢမ်းမူႉသႃႇ ၵူၼ်းၽႅတ်ႈ ၵူၼ်းလႅၼ်ၵူၺ်းဢေႃႈ။ ပေႃးမၼ်းယင်းဢမ်ႇႁၵ်ႉပီႈႁၵ်ႉၼွင်ႉ ဢၼ်မၼ်းႁၼ်ယူႇၼၼ်ႉၸိုင် မၼ်းတေႁဵတ်းႁိုဝ်ႁၵ်ႉၽြႃးပဵၼ်ၸဝ်ႈ ဢၼ်မၼ်းဢမ်ႇတွၼ်ႉႁၼ်သေပွၵ်ႈၼၼ်ႉ။ ပိင်းၺၢပ်ႈဢၼ်ဝႃႈ ၵေႃႉဢၼ်ႁၵ်ႉၽြႃးပဵၼ်ၸဝ်ႈၼၼ်ႉ တၵ်းလႆႈႁၵ်ႉပီႈႁၵ်ႉၼွင်ႉမၼ်းဢေႃႈ ဢၼ်ဝႃႈၼၼ်ႉ ႁဝ်းၶႃႈလႆႈၶၢမ်ႇဢဝ်ၼႂ်းၽြႃးၸဝ်ႈယေႇသုၶရိၸ်ႈယဝ်ႉ။ ပႄႇပႅတ်ႈ တၢင်းဢၼ်ၸႂ်ပွတ်းၸႂ်လွတ်း ၵူႈၸိူဝ်ႉၵူႈမဵဝ်း၊ တၢင်းဢၼ်ၸႂ်မႆႈၸႂ်လိူတ်ႇ၊ တၢင်းဢၼ်တေႃးသဢွၵ်ႇ၊ တၢင်းဢၼ်ႁိုတ်းသႅၼ်ႇ၊ တၢင်းဢၼ်လၢတ်ႈယႃႉသရေႇပိူၼ်ႈၸိူဝ်းၼၼ်ႉ၊ ဢိၵ်ႇတင်း တၢင်းဢၼ်သီႇၵႄႉႁႄႉတႃပိူၼ်ႈၸိူဝ်းၼၼ်ႉ ၵူႈၸိူဝ်ႉၵူႈမဵဝ်း သုၼ်ႉပႅတ်ႈတင်းသဵင်ႈတင်းမူတ်းတႃႉ။ ၸႂ်ႈၶႃႈယဝ်ႉ။ ႁဝ်းၶႃႈလူဝ်ႇဢီးလူၵၼ်၊ ႁဝ်းၶႃႈလူဝ်ႇယိူၼ်ႉၶၢမ်ႇၵၼ်၊ ႁဝ်းၶႃႈလူဝ်ႇထုၵ်ႇလီပွႆႇဝၢင်းၶၢင်းပၼ် တၢင်းၽိတ်းတေႃႇၵၼ်၊ ႁဝ်းၶႃႈလူဝ်ႇႁၵ်ႉၵၼ်ၶႃႈဢေႃႈ။ ပေႃးၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈ တေႃႇထိုင်ႁွတ်ႈထၢၼ်ႈ ပေႃးမၼ်းၸဝ်ႈသုၼ်ႉပႅတ်ႈ လုၵ်ႈၸဝ်ႈပႃးလဵဝ် ပုၼ်ႈႁဝ်းၶႃႈ ဝႃႈၼႆၸိုင် ႁဝ်းၶႃႈၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ် တေလႆႈၶၢမ်ႇတုၵ်ႉၶ ပုၼ်ႈၵၼ်ယူႇၶႃႈဢေႃႈ။ မၢတ်ႈတွင်းလွင်ႈဢၼ်ႁဝ်းၶႃႈၸိူဝ်းၼႆႉ ပဵၼ်ၶဝ်ၸိူဝ်းၽြႃးပဵၼ်ၸဝ်ႈႁွင်ႉဢဝ် ႁႂ်ႈလႆႈပဵၼ်တပႄးလုၵ်ႈလၢင်းမၼ်းၸဝ်ႈလႄႈ ႁဝ်းၶႃႈတေလႆႈမီး တၢင်းႁၵ်ႉမႅတ်ႉတႃႇၸဝ်ႈယေႇသု ၼႂ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၽူႈလႂ်ၵေႃႈ ဢမ်ႇတွၼ်ႉလႆႈႁၼ်ၽြႃးပဵၼ်ၸဝ်ႈသေတႃႉၵေႃႈ ပေႃးပိူၼ်ႈလႆႈႁၼ်တၢင်းႁၵ်ႉမႅတ်ႉတႃႇၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၸိုင် မိူၼ်ၼင်ႇဢၼ်ႁဝ်းၶႃႈၼႄၽြႃးပဵၼ်ၸဝ်ႈၵႃႈတီႈပိူၼ်ႈၶႃႈယဝ်ႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈပဵၼ်တၢင်းႁၵ်ႉမႅတ်ႉတႃႇ၊ ၸဝ်ႈယေႇသုၶရိၸ်ႈပဵၼ်ၸဝ်ႈမႅတ်ႉတႃႇလႄႈ ပေႃးႁဝ်းၶႃႈမီးမႅတ်ႉတႃႇၼႂ်းၸူဝ်ႈတႃႇဢသၢၵ်ႈႁဝ်းၸိုင် မိူၼ်ၼင်ႇႁဝ်းၶႃႈမီးၽြႃးပဵၼ်ၸဝ်ႈၼႂ်းၸူဝ်ႈတႃႇဢသၢၵ်ႈႁဝ်း၊ မိူၼ်ၸိူင်ႉၼင်ႇပိူၼ်ႈႁၼ်တၢင်းႁၵ်ႉမႅတ်ႉတႃႇႁဝ်းၶႃႈၼၼ်ႉ ပိူၼ်ႈႁၼ်ၽြႃးပဵၼ်ၸဝ်ႈၶႃႈယဝ်ႉဢေႃႈ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယၢမ်ႈႁၼ် ၶဝ်ဝႃႈၶဝ်ႁၵ်ႉႁဝ်းၶႃႈတႄႉတႄႉ ဝႃႈၼႆယူႇ။ ၵူၺ်းၵႃႈ မိူၼ်ၶဝ်ႁၼ်ႁဝ်းၶႃႈ တုၵ်ႉၶၶၢၼ်ၸႂ်ယၢပ်ႇၸႂ် ၶဝ်ယင်းဢမ်ႇမႃးၸွႆႈမႃးထႅမ်။ မိူၼ်ႁဝ်းၶႃႈ ၸႂ်လဵၵ်ႉ မႆႈၸႂ်ၶီၸႂ် ၶဝ်ဢမ်ႇမႃးပၼ်ဢဵၼ်ပၼ်ႁႅင်း။ မိူၼ်ႁဝ်းၶႃႈ ယူႇဢမ်ႇလီၵိၼ်ဢမ်ႇဝၢၼ် ၶဝ်ဢမ်ႇမႃးယဵမ်ႈမႃးတူၺ်း။ ၼၼ်ႉၸိုင် ၸွင်ႇတၢင်းႁၵ်ႉမႅတ်ႉတႃႇၶဝ် ဢၼ်မီးၵႃႈတီႈႁဝ်းၶႃႈၼၼ်ႉ ၸႅတ်ႈမၼ်ႈယူႇၶႃႈႁိုဝ်။ ပီႈၼွင်ႉၶဝ် ၵူၼ်းၵမ်ႈၽွင်ႈ ဢဝ်သူပ်းဢဝ်လိၼ်ႉ ႁၵ်ႉၵၼ်လၢႆလၢႆၵူၺ်း။ သူပ်းၶဝ်လၢတ်ႈၵႂၢမ်းဝၢၼ်တႄႉတႄႉ၊ ၶဝ်မေႃလၢတ်ႈၵႂၢမ်းဢၼ်ထုၵ်ႇႁူပိူၼ်ႈ၊ ၵူၺ်းၵႃႈ ၵႃႈၼႂ်းၸႂ်ၶဝ် ဢမ်ႇမီး ဢမ်ႇပႃးၸႂ်။ ပေႃးၵူၺ်းပဵၼ်သူပ်းပဵၼ်ၵႂၢမ်းလၢႆလၢႆ ဢဝ်သူပ်းဢဝ်လိၼ်ႉ ႁၵ်ႉၵၼ်လၢႆလၢႆၵူၺ်း ဝႃႈၼႆၸိုင် တေပွင်ႇလွင်ႈၵႃႈသင်ၶႃႈ။ မိူၼ်ၸိူင်ႉၼင်ႇဝႃႈ ၶဝ်ဝႃႈၶဝ်ႁၵ်ႉသူ ၵူၺ်းၵႃႈ ဢမ်ႇဢဝ်ဢယေးသူ၊ ဢမ်ႇမႃးလူမႃးတူၺ်း၊ ဢမ်ႇမႃးၸွႆႈမႃးထႅမ်၊ ယင်းဢမ်ႇပၼ်ဢဵၼ်ပၼ်ႁႅင်း။ မိူဝ်ႈဢၼ်ႁဝ်းၶႃႈလူဝ်ႇ တၢင်းၸွႆႈတၢင်းထႅမ် တုၵ်ႉၶယၢပ်ႇၸႂ်ၼၼ်ႉ ဢမ်ႇမႃးၸွႆႈမႃးထႅမ် ဢမ်ႇမႃးလဵင်ႉမႃးလူ ဝႃႈၼႆၸိုင် တၢင်းဢၼ်ၶဝ်ႁၵ်ႉႁဝ်းၶႃႈၼၼ်ႉ ပွင်ႇလွင်ႈၵႃႈသင်။ မိူၼ်ႁဝ်းၶႃႈ ယူႇတူဝ်ပူၺ် ဢမ်ႇမီးၶူဝ်းၼုင်ႈတၢင်းမႆႈ ၶဝ်မီး 50-60 ၽိုၼ်ၼႆၵေႃႈ ယင်းဢမ်ႇမႃးမႅင်ႇမႃးပၼ်ႁဝ်း တေပွင်ႇလွင်ႈၵႃႈသင်။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 14 ၶေႃႈ 19 ၼၼ်ႉ မီးဝႆႉဝႃႈ လုၵ်ႈလၢင်းဢၼ်ၵဝ်ႁၵ်ႉၶဝ်ဢိူၺ်း၊ ႁဝ်းယင်းဢမ်ႇဢဝ်တင်းသူပ်းတင်းၵႂၢမ်းလၢႆလၢႆသေလႄႈ ႁၵ်ႉၵၼ်၊ ဢွၼ်ၵၼ်ပႃးတင်းတူဝ်ၸႂ်သေလႄႈ ႁၵ်ႉၵၼ် ဢမ်ႇဢၢၼ်ႇၶၼ်ပဵၼ်တႃႉႁဝ်း။ ဢွၼ်ၵၼ်ႁဵတ်းလွင်ႈတၢင်းဢၼ်တၵ်းပဵၼ်တၢင်းၼိမ် ဢိၵ်ႇတင်း တၢင်းဢၼ်ပွင်ဢၵျူဝ်းတီႈၵၼ်ၼၼ်ႉတႃႉႁဝ်း ဝႃႈၼႆယူႇၶႃႈယဝ်ႉ။ တၢင်းႁၵ်ႉဢၼ်ၸႅတ်ႈဢၼ်မၢၼ်ႇၼၼ်ႉ မီးဝႆႉၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ ရူဝ်းမႃႇ မၢႆ 12 ၶေႃႈ 15 ၼၼ်ႉဝႃႈ သိူဝ်းပျေႃႇလူၺ်ႈၵၼ်တင်း ၶဝ်ၸိူဝ်းဢၼ်သိူဝ်းပျေႃႇၼၼ်ႉတႃႉ၊ ႁႆႈႁွင်ႉလူၺ်ႈၵၼ်တင်း ၶဝ်ၸိူဝ်းဢၼ်ႁႆႈႁွင်ႉၼၼ်ႉတႃႉ။ ယႃႇပေႁႂ်ႈၵႂၢမ်းဢၼ်ၵူဝ်ႉဢၼ်ၵိူၵ်ႇၼၼ်ႉ လႆႈဢွၵ်ႇၵႃႈၼႂ်းသူပ်းသူ သေၶေႃႈသေၵမ်း။ လၢတ်ႈၵႂၢမ်းဢၼ်လီဢၼ်ငၢမ်း ပုၼ်ႈဢၼ်တၵ်းတႄႇႁဵတ်းပွင်ဢၵျူဝ်း ၶဝ်ၸိူဝ်းဢၼ်လႆႈထွမ်ႇလႆႈငိၼ်းၼၼ်ႉၵူၺ်းတႃႉ ဝႃႈၼႆယူႇယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ဢေးၽႅတ်ႉ မၢႆ 4 ၶေႃႈ 32 ၼၼ်ႉၵေႃႈ မီးဝႆႉဝႃႈ ႁႂ်ႈမီးတၢင်းဢၼ် ၵေႃႉၼိုင်ႈလႄႈၵေႃႉၼိုင်ႈ ႁဵတ်းၵျေးၸူးတီႈၵၼ်၊ တၢင်းဢၼ်ဢဵတ်းလူႁၵ်ႉပႅင်းၵၼ်၊ တၢင်းဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ပွႆႇလွတ်ႈပၼ်ဢပျတ်ႈၵၼ် ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ ဢဵတ်းလူပွႆႇလွတ်ႈပၼ်ဢပျတ်ႈသူၼၼ်ႉတႃႉ ဝႃႈၼႆယူႇယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 3 ၶေႃႈ 8 တင်း မၢႆ 4 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၵႃႈၼင်ႇဢၼ်သူလႆႈၶၢမ်ႇဢဝ် ၵျေးၸူးၽြႃးပဵၼ်ၸဝ်ႈ ႁင်းၽႂ်ႁင်းမၼ်းၼၼ်ႉ သူၵေႃႉၼိုင်ႈလႄႈၵေႃႉၼိုင်ႈ ယိုၼ်ႈမႅင်ႇပၼ်ၵၼ်တႃႉ၊ ၵေႃႉၼိုင်ႈလႄႈၵေႃႉၼိုင်ႈ မီးတၢင်းႁၵ်ႉမႅတ်ႉတႃႇ ဢၼ်ယႂ်ႇၼႃႇၵႃႈတီႈၵၼ်တႃႉ။ လိူဝ်တွၼ်းၼႃႇသေ ႁၵ်ႉပႅင်းပိူၼ်ႈ လိူဝ်တွၼ်းၼႃႇသေ တၢင်ႇၸိူဝ်ႉတၢင်ႇဢၼ်တႃႉ။ တၢင်းႁၵ်ႉမႅတ်ႉတႃႇ ၸၢင်ႈႁူမ်ႇဝႆႉ ဢပျတ်ႈၼမ်ၼႃႇဢေႃႈ ဝႃႈၼႆၶႃႈ။ သူၵႃႈမီးတင်းသဵင်ႈတင်းလူင် မီးႁူဝ်ၸႂ်ဢၼ်လဵဝ်ၵၼ်တႃႉ၊ မီးတၢင်းဢၼ်ၸၢင်ႈမႆႈၸႂ်လူၺ်ႈပိူၼ်ႈ၊ တၢင်းဢၼ်ၸၢင်ႈႁၵ်ႉပႅင်းပီႈၼွင်ႉၵၼ်၊ တၢင်းဢၼ်ဢဵတ်းလူၸူမ်းပႅင်းၵၼ်၊ တၢင်းဢၼ်ႁူဝ်ၸႂ်ၶျႃးတႅမ်ႇၼၼ်ႉတႃႉ ဝႃႈၼႆၶႃႈ။ ၼႆႉပဵၼ်တၢင်းႁၵ်ႉမႅတ်ႉတႃႇ ဢၼ်ၸႅတ်ႈဢၼ်မၢၼ်ႇၶႃႈယဝ်ႉ။ ပိင်းၺၢပ်ႈတြႃး ၽြႃးၸဝ်ႈယေႇသု ဢၼ်ပၼ်မႃး ႁႂ်ႈႁဝ်းၶႃႈၵမ်ၵျၢင်ႉၼၼ်ႉ ပဵၼ်တြႃးတၢင်းႁၵ်ႉမႅတ်ႉတႃႇၶႃႈယဝ်ႉ။ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁၵ်ႉၽြႃးပဵၼ်ၸဝ်ႈ၊ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵူၼ်းၼင်ႇၵၼ်ၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်သေၵမ်းၶႃႈ။ လူၺ်ႈလုၵ်ႈတၢင်းႁၵ်ႉသဝ်းယႂ်ႇ ၵႃႈႁိုဝ်ဢွၵ်ႇတီႈပေႃႈသဝ်းၶွင်ႁဝ်း ႁႂ်ႈႁဝ်းသိူဝ်းဢၼ်ႁဵတ်းဢၢင်ႈ ဝူၼ်ႉလိူၵ်ႈလႆႈၵႂၢမ်း ႁွင်ႉဝႃႈလုၵ်ႈသဝ်း ၼင်ႇႁိုဝ်ႁဝ်းသိူဝ်းၼႆႉတၵ်းမီး ဢၢင်ႈဝၢင်းဢၼ်လႆႈၶၢမ်ႇ ဢဝ်တၢင်းဢၼ်ပွင် လုၵ်ႈၽြႃးပဵၼ်ၸဝ်ႈၼၼ်ႉ သဝ်းၽြႃးလႆႈႁၵ်ႉႁဝ်းထၢင်ႇလႂ် တူၺ်းသေလႄႈ ၶႂ်ႈသႂ်ႇထူပ်းႁၼ် ဢမ်ႇယူႇၵႆထႅင်ႈ တၢင်းသဝ်း တေႃႇၼႆႉ ဢွၵ်ႇလိူတ်ႈလႅတ်ႈလႆႈသူၶဝ် ၶၢဝ်းတၢင်းဢၼ်သဝ်း ႁၵ်ႉတုၼ်းဢဝ်ဝႆႉ လႆႈဢိင် ၼႂ်းႁူဝ်ဢူၵ်းသဝ်း ၼင်ႇႁိုဝ် ႁဝ်းသိူဝ်းၼႆႉတၵ်းမီး ဢၢင်ႈဝၢင်းဢၼ်လႆႈၶၢမ်ႇ ဢဝ်တၢင်းဢၼ်ဢွၵ်ႇ လုၵ်ႈၽြႃးပဵၼ်ၸဝ်ႈၼၼ်ႉ သဝ်းၽြႃးလႆႈႁၵ်ႉႁဝ်းထၢင်ႇလႂ် တူၺ်းသေလႄႈ ၶႂ်ႈသႂ်ႇထူပ်းႁၼ်။ သၢဝ်မႅၼ်ႈၼၼ်ႉ တၵ်းပေႃးမႃးဢိူၼ်ႈႁဝ်းၼႆ ၽုင်းသၢဝ်တၵ်းဝႃႈ ၼင်ႇႁိုဝ် ႁဝ်းၸိူဝ်းၼႆႉတၵ်းမီး ဢၼ်ဝၢင်းဢၼ်လႆႈၶႃႈ ဢဝ်တၢင်းဢၼ်ဝၢင်း လုၵ်ႈလၢၼ်ပဵၼ်ၸဝ်ႈၼၼ်ႉ ၸဝ်ႈၽြႃးလႆႈႁၵ်ႉၶဝ်ထၢင်ႇလႂ် တူၺ်းသေလႄႈ ၶႂ်ႈၸႂ်ထူဝ်းႁႃ ထၢင်ႇတႃႇၸိူဝ်းၼၼ်ႉၼႆ တႃႇၶႂ်ႈတူဝ်ၵဝ်ႇမူတ်းသႂ် တႃႇၵဵင်ႇၶႅၼ်ႇမိူင်းၸဝ်ႈမိူင်းတၢင်းတႂ်ႈ ဢႃႇၼႃႇ ၼမေႃးၸဝ်ႈယႂ်ႇ ၼင်ႇႁိုဝ် ႁဝ်းၸိူဝ်းၼႆႉတၵ်းမီး ဢၼ်ဝၢင်းဢၼ်လႆႈၶၢမ်ႇ ဢဝ်တၢင်းဢၼ်ဢွၵ်ႇ လုၵ်ႈၽြႃးပဵၼ်ၸဝ်ႈၼၼ်ႉ ၸဝ်ႈၽြႃးလႆႈႁၵ်ႉဢဝ်တၢင်းလႂ် တူၺ်းသေလႄႈ ၶႂ်ႈၸႂ်ထူဝ်းႁႃ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။